မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈ တင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ပီတႆး 2119 ၼီႈ လိူၼ် 5 လွင်ႈ 9 ၶမ်ႈ တူၵ်းမႅၼ်ႈဝၼ်းထီႉ 21 လိူၼ်ဢေႇပရႄႇ ပီ 2025 ၶႃႈၸၢႆးမဵဝ်းဢူး တေမႃးႁၢႆးငၢၼ်းၼႄ ႁုပ်ႈၶၢဝ်ႇတွၼ်ႈၸဝ်ႉၶႃႈဢေႃႈ။ ဢၼ်ႁဝ်းၶႃႈတေမႃးတေႃႉတႆႇၶႆႈၼႄ ၼႂ်းဝၼ်းမိူဝ်ႈၼႆႉတႄႉ သိုၵ်းမၢၼ်ႈပွႆႇၵူၼ်းတူၵ်းၶွၵ်ႈ တင်းမူတ်း 4000 ပၢႆၼႆႉ ပႃးၵူၼ်းတူင်ႉၼိုင်ၵၢၼ်မိူင်း 300 ပၢႆၵူၺ်း။ ငဝ်းလၢႆးဝဵင်းလၢႆႈသဵဝ်ႈလႄႈ လွင်ႈတူင်ႉၼိုင်ၸုမ်းယိပ်းၵွင်ႈၵၢင်ႇ ၵူၼ်းမိူင်းထုင်ႉၼွင်ႁၢႆးယႃႈ ၸိူဝ်းထူပ်းၽေးၽႅၼ်ႇလိၼ်ဝႆ တိုၵ်ႉလူဝ်ႇတၢင်းၸွႆႈထႅမ် ဢဝ်လွင်ႈၸိူဝ်းၼႆႉသေ တေမႃးတေႃႉတႆႇၶႆႈၼႄပီႈၼွင်ႉႁဝ်းၶႃႈဢေႃႈ။ ဢေႃႈၶႃႈ ၸုမ်းတူင်ႉၼိုင် သုၼ်ႇလႆႈသုၼ်ႇပဵၼ်ၵူၼ်း တူၵ်းၶွၵ်ႈယွၼ်ႉၵၢၼ်မိူင်း မိူင်းႁူမ်ႈတုမ် PPNM ပိုၼ်ၽၢဝ်ႇဝႆႉဝႃႈ ၽွင်းပွႆးသွၼ်းၼမ်ႉၼႆႉ သိုၵ်းမၢၼ်ႈပွႆႇၵူၼ်းတူၵ်းၶွၵ်ႈ 4893 ၵေႃႉ၊ ၼႂ်းၼၼ်ႉ ပႃးၵူၼ်းတူၵ်းၶွၵ်ႈယွၼ်ႉၵၢၼ်မိူင်း 378 ၵေႃႉၵူၺ်းၼႆၶႃႈ။ ၶႃႈ ၵူၼ်းတူၵ်းၶွၵ်ႈယွၼ်ႉၵၢၼ်မိူင်း ဢၼ်လႆႈဢွၵ်ႇမႃးၼႆႉ ပဵၼ်ၵူၼ်းၸိူဝ်းတူၵ်းၶွၵ်ႈဝႆႉ ၼႂ်းၶွၵ်ႈဢိၼ်းၸဵင်ႇ တႃႈၵုင်ႈ တင်းဢူးၽူဝ်ႇ ဝဵင်းလိူဝ်ႇ ၼမ်လိူဝ်ပိူၼ်ႈသုတ်း။ ဢၼ်လႆႈဢွၵ်ႇၶွၵ်ႈမႃးၼႆႉ ပဵၼ်ၸၢႆး 221 ၵေႃႉ ယိင်း 157 ၵေႃႉၼႆၶႃႈ။ ၶႃႈ ၸွမ်းၼင်ႇ ၸုမ်းတူင်ႉၼိုင် သုၼ်ႇလႆႈသုၼ်ႇပဵၼ်ၵူၼ်းတူၵ်းၶွၵ်ႈယွၼ်ႉၵၢၼ်မိူင်း မိူင်းႁူမ်ႈတုမ် ၵဵပ်းၶေႃႈမုၼ်းဝႆႉၼၼ်ႉ ၶွၵ်ႈၶင်ၼႂ်းမိူင်းႁူမ်ႈတုမ် တင်းမူတ်းမီးယူႇ 33 တီႈ။ ၼႂ်းၼၼ်ႉ သိုၵ်းမၢၼ်ႈပွႆႇၵူၼ်းတူၵ်းၶွၵ်ႈယွၼ်ႉၵၢၼ်မိူင်းၼႆႉ တႃႇ 21 တီႈ။ ၵူၼ်းတူၵ်းၶွၵ်ႈ ၸိူဝ်းၺႃးၸုမ်းသိုၵ်းမၢၼ်ႈပွႆႇဢွၵ်ႇမႃး တႃႇ 4893 ၵေႃႉ။ ၽွင်းဝၼ်းပွႆးသွၼ်းၼမ်ႉၼၼ်ႉ လႆႈႁဵတ်းလိၵ်ႈၵိၼ်ၵႅၼ်ႇၵၼ်တင်းၸုမ်းသိုၵ်းမၢၼ်ႈဝႆႉဝႃႈ သင်ပူၼ်ႉပႅၼ်တၢင်းၽိတ်းထႅင်ႈၼႆၸိုင် တေၺႃးတူတ်ႈတၢမ်ႇဢၼ်မႂ်ႇၵူၺ်းဢမ်ႇၵႃး တူတ်ႈတၢမ်ႇဢၼ်ၵဝ်ႇဢၼ်ပွႆႇဝၢင်းပၼ်ဝႆႉၼၼ်ႉၵေႃႈ တေလႆႈၶိုၼ်းႁပ်ႉပႃးၼႆၶႃႈ။ ၶႃႈ ၸုမ်းၸွႆႈထႅမ်ၵူၼ်းတူၵ်းၶွၵ်ႈၵၢၼ်မိူင်း AAPP ႁၢႆးငၢၼ်းပိုၼ်ၽၢဝ်ႇဢွၵ်ႇဝႆႉဝႃႈ တင်ႈတႄႇသိုၵ်းမၢၼ်ႈပိုၼ်ၽၢဝ်ႇယိုတ်းဢႃႇၼႃႇဝၢၼ်ႈမိူင်းမႃး ၶၢဝ်းတၢင်း 4 ပီပၢႆၼႆႉ ၵူၼ်းၸိူဝ်းၺႃးၸုမ်းသိုၵ်းမၢၼ်ႈတီႉၺွပ်းဝႆႉမီးယူႇ 29030 ၵေႃႉ။ ၼႂ်းၼၼ်ႉ တႃႇၵူၼ်း 22197 ၵေႃႉၼႆႉ ယင်းတိုၵ်ႉၺႃးၸုမ်းသိုၵ်းမၢၼ်ႈၵုမ်းၶင်တူဝ်ဝႆႉ။ တႃႇၵူၼ်း 10769 ၵေႃႉသမ်ႉ ၺႃးတူတ်ႈတၢမ်ႇၶွၵ်ႈဝႆႉယဝ်ႉၼႆၶႃႈ။ ၶႃႈ ၶၢဝ်ႇႁူဝ်ၼႆႉၵေႃႈ ၽူႈသိုဝ်ႇၶၢဝ်ႇႁဝ်းၶႃႈ ၽူၺ်းၼုမ်ႇ တႅမ်ႈတၢင်ႇဝႆႉတီႈဝႅပ်ႉသၢႆႉၾၢႆႇတႆးႁဝ်းၶႃႈဢေႃႈ။ မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၶၢဝ်ႇငၢဝ်းၵၢၼ်ဝၢၼ်ႈၵၢၼ်မိူင်း လွင်ႈယူႇလွင်ႈၵိၼ်ၵူၼ်းမိူင်း ဢၼ်လႅၵ်ႈလၢႆႈပဵၼ်ယူႇၵူႈဝၼ်းၼႆႉ ၼင်ႇႁိုဝ်ၵူႈၸၢဝ်းၶိူဝ်း တေႁူႉၶိုတ်းတၼ်းပွင်ႇၸႂ်ၼႆသေ ႁဝ်းၶႃႈၸုမ်းၶၢဝ်ႇ ၽူႈတွႆႇႁွၵ်ႈ ပိုၼ်ၽၢဝ်ႇၶၢဝ်ႇငၢဝ်းလၢတ်ႈဢွၵ်ႇၾၢႆႇတႆး တႅမ်ႈလိၵ်ႈတႃႇဢၼ်ပဵၼ်ၽႃႇသႃႇမၢၼ်ႈသေ ပိုၼ်ၽႄႈငဝ်းႁၢင်ႈသဵင် ELTV Ethnic Language TV ဝႆႉယူႇၵူႈဝူင်ႈဢေႃႈ။ ၶၢဝ်ႇငၢဝ်းႁၢင်ႈသဵင်ၼႆႉ ပီႈၼွင်ႉႁဝ်းပၼ်ႁႅင်းလႆႈတီႈ သႅတ်ႉထလၢႆႉ ၸလွင်း DVB TV ၼႆႉ ဝၼ်းဢင်းၵၢၼ်း 8 မူင်း 45 ၵၢင်ၼႂ်၊ တီႈ မီႇၸီႇမႃႇ TV သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 8 မူင်းၶိုင်ႈ ၵၢင်ၼႂ်လႄႈၵၢင်ၶမ်ႈ၊ တီႈ သျၢၼ်းၼိဝ်း ၾဵတ်ႉပုၵ်ႉၽဵတ်ႉ တင်းတီႈ ထႄႇလီႇၵရႅမ်ႇ သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 6 မူင်းၶိုင်ႈ ၵၢင်ၶမ်ႈ ၵူႈဝူင်ႈၼႆၶႃႈလႄႈ ပႂ်ႉပၼ်ဢဵၼ်ပၼ်ႁႅင်းႁဝ်းၶႃႈသေၵမ်း။ ႁဝ်းၶႃႈၸုမ်းၶၢဝ်ႇ ၽူႈတွႆႇႁွၵ်ႈ သူင်ပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ်ၼႆၶႃႈဢေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ၵူၼ်းဝဵင်းလၢႆႈသဵဝ်ႈၶဝ်ဝႃႈ ယၢမ်းလဵဝ် တီႈဝဵင်းလၢႆႈသဵဝ်ႈၼႆႉ ဝၢႆးသေၾၢႆႇၽွင်းငမ်း ဢၼ်ယူႇတႂ်ႈသိုၵ်းမၢၼ်ႈၶဝ် ၶဝ်ႈဢဝ်တီႈယူႇၼႂ်းဝဵင်းယဝ်ႉ ၵူၼ်းသိုၵ်းၵူဝ်းၵၢင်ႉၵေႃႈ လႆႈႁၼ်လူတ်းယွမ်းၵႂႃႇတင်းၼမ်ၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းၼႂ်းပိုၼ်ႉတီႈဝဵင်းလၢႆႈသဵဝ်ႈ လၢတ်ႈတီႈႁဝ်းၶႃႈဝႃႈ သိုၵ်းၵူဝ်းၵၢင်ႉ ဢၼ်မီးၼႂ်းဝဵင်းၼႆႉ ဢမ်ႇပေႃးႁၼ်ယဝ်ႉ။ မိူဝ်ႈၵူႈပွၵ်ႈၼႆႉ ၸွမ်းၵိဝ်ႇၸွမ်းတၢင်းၸိူဝ်းၼႆႉၵေႃႈ ၵႆႉလႆႈႁၼ်ၶဝ်ၵႂႃႇမႃးယူႇ။ ဢၼ်ဢမ်ႇလႆႈႁၼ်ၼႆႉ မီးၶၢဝ်းတၢင်း 2-3 ဝၼ်းယဝ်ႉ။ ငိၼ်းဝႃႈ မၢၼ်ႈၵေႃႈၶဝ်ႈမႃးၽွင်ႈ ၵူၺ်းဢမ်ႇၸႂ်ႈသိုၵ်း တေပဵၼ်ၾၢႆႇၽွင်းငမ်း မိူၼ်ၼင်ႇ ၸုမ်းတႅၵ်ႈၼင်လိၼ် ၾၢႆႇလဝၵ ၸိူဝ်းၼႆႉၵူၺ်းၼႆၶႃႈ။ ၽူႈထတ်းသၢင်ၵၢၼ်မိူင်းၶဝ် လႆႈလၢတ်ႈတီႈႁဝ်းၶႃႈဝႃႈ ၵဵဝ်ႇလူၺ်ႈလွင်ႈၸုမ်းသိုၵ်းမၢၼ်ႈ တေၶဝ်ႈၵုမ်းၵမ်ၶိုၼ်းဝဵင်းလၢႆႈသဵဝ်ႈၼႆႉ ဢမ်ႇမီးၸုမ်းသိုၵ်းၸုမ်းလႂ် ဢွၵ်ႇလိၵ်ႈပိုၼ်ၽၢဝ်ႇပဵၼ်တၢင်းၵၢၼ်။ ယွၼ်ႉၼၼ် ၸုမ်းယိပ်းၵွင်ႈၵၢင်ႇၸိူဝ်းၼႆႉ မိူၼ်တင်းလူလၢႆဝႆႉမဝ်မၢင်တေႃႇၵူၼ်းမိူင်း။ မိူဝ်ႈဝၼ်းထီႉ 18 ၼၼ်ႉ ၸုမ်းသိုၵ်းယိုတ်းမိူင်း ပွႆႇၵူၼ်းၶဝ် ၶဝ်ႈၵႂႃႇၵုမ်းၵမ်ဝဵင်းလၢႆႈသဵဝ်ႈ။ တၢမ်တူဝ်သိုၵ်းၵူဝ်းၵၢင်ႉၵေႃႈ ဢဝ်ပၼ်ႁူမ်ႇလူမ်ႈသေ တူဝ်တႅၼ်းမိူင်းၶႄႇၵေႃႈ လုၵ်ႉတင်းမူႇၸေႊ မိူင်းမၢဝ်း ၶဝ်ႈမႃးႁဵတ်းပၼ်ၽွင်းၶဵဝ် တႃႇဢုပ်ႇဢူဝ်းၵၼ်။ လွင်ႈၼႆႉ ၵူၼ်းမိူင်းၵေႃႈ ဢမ်ႇလႆႈႁူႉၸွမ်းသင်ၼႆၶႃႈ။ ၽူႈလူင်ႉလႅၼ်ႇၵၢၼ်မိူင်းၵေႃႉၼိုင်ႈ ယင်းလၢတ်ႈတီႈႁဝ်းၶႃႈဝႃႈ ၼႂ်းဝၼ်းထီႉ 22 လိူၼ်ဢေႇပရႄႇ ပီ 2025 မိူဝ်ႈၽုၵ်ႈၼႆႉ ၸဝ်ႈၼႃႈတီႈမိူင်းၶႄႇ တေယူႇၵၢင်သေ သိုၵ်းမၢၼ်ႈတင်းၸုမ်းသိုၵ်းၵူဝ်းၵၢင်ႉ MNDAA တေႁူပ်ႉၵၼ်တီႈဝဵင်းၶုၼ်ႇမိင်း မိူင်းၶႄႇ။ ၽွၼ်းလႆႈၼႂ်းပၢင်ၵုမ်ၼႆႉ တေမီးၸိူင်ႉႁိုဝ်ထႅင်ႈ ဢၼ်ဝႃႈၼႆႉ ယင်းတေလႆႈပၵ်းတႃပႂ်ႉတူၺ်းထႅင်ႈၵမ်းၼိုင်ႈၼႆၶႃႈ။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၶၢဝ်ႇငၢဝ်းၵၢၼ်ဝၢၼ်ႈၵၢၼ်မိူင်း ပၼ်ႁႃလွင်ႈယူႇလွင်ႈၵိၼ်ၵူၼ်းမိူင်း ဢၼ်လႆႈထူပ်းယူႇၵူႈဝၼ်းၼႆႉ ၼင်ႇႁိုဝ်ၽူႈပၼ်ႁႅင်းႁဝ်းၶႃႈ တေႁူႉၶိုတ်းတၼ်းၼၼ်ႉ ႁဝ်းၶႃႈၸုမ်းၶၢဝ်ႇ ၽူႈတွႆႇႁွၵ်ႈ ပိုၼ်ၽၢဝ်ႇၶၢဝ်ႇငၢဝ်းသွင်တွၼ်ႈ ၼႂ်းဝၼ်းၸၼ်ထိုင်ဝၼ်းသုၵ်းၵူႈဝၼ်း။ ၶၢဝ်ႇတွၼ်ႈၸဝ်ႉ ၶၢဝ်းယၢမ်းမိူင်းတႆး ၵၢင်ၼႂ် 9 မူင်းလႄႈ ႁုပ်ႈၶၢဝ်ႇဝၢႆးဝၼ်း ၶၢဝ်းယၢမ်းမိူင်းတႆး ဝၢႆးဝၼ်း 5 မူင်းၶိုင်ႈ တီႈ သျၢၼ်းၼိဝ်း ၾဵတ်ႉပုၵ်ႉၽဵတ်ႉ တင်း ထႄႇလီႇၵရႅမ်ႇ ႁူမ်ႈပႃးတီႈ ယူႇထုပ်ႉ ၼႆၶႃႈလႄႈ ပႂ်ႉပၼ်ဢဵၼ်ပၼ်ႁႅင်းႁဝ်းၶႃႈသေၵမ်း။ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။ ဢေႃႈၶႃႈ တီႈထုင်ႉၼွင်ႁၢႆးယႃႉ ၸႄႈဝဵင်းယွင်ႁူၺ်ႈ ယွၼ်ႉၽႅၼ်ႇလိၼ်ဝႆ ဢိင်သၼ်ႇသေ ႁိူၼ်းယေးၵူၼ်းဝၢၼ်ႈ လူႉၵွႆၵႂႃႇ 3000 ပၢႆၼၼ်ႉ ယၢမ်းလဵဝ် လူဝ်ႇတၢင်းၸွႆႈထႅမ် တႃႇမေးပူၵ်းပွင်ၶိုၼ်းႁိူၼ်း။ ယွၼ်ႉဝႃႈ ၵွၼ်ႇပႆႇထိုင်ၶၢဝ်းၾူၼ်ၼႆႉ ၵူၼ်းဝၢၼ်ႈၶဝ် ၶႂ်ႈႁႂ်ႈမီးတီႈလိုဝ်ႈသွၼ်ႈၾူၼ်ၼႆၶႃႈ။ ၶႃႈ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းၼႂ်းပိုၼ်ႉတီႈ ထုင်ႉၼွင်ႁၢႆးယႃႉ လၢတ်ႈတီႈႁဝ်းၶႃႈဝႃႈ ၽွင်းယၢပ်ႇၽိုတ်ႇယူႇၸိူင်ႉၼႆၼႆႉ တႃႇသိုဝ်ႉမႆႉပူၵ်ႇမႆႉမွင်ၵေႃႈၵႃႈ ၵွပ်ႈၼႆလႄႈ မၢင်ႁိူၼ်းၵေႃႈ တိုၵ်ႉလႆႈပွႆႇဝႆႉ ဢမ်ႇၸၢင်ႈမႄးၶိုၼ်း။ ယၢမ်းလဵဝ် ဢၼ်ထူပ်းလွင်ႈယၢပ်ႇၼႆႉ ဢမ်ႇၸႂ်ႈၵူၼ်းဢေႇ မီးၵူၼ်းၼပ်ႉႁူဝ်ႁဵင်လႄႈ ပေႃးၾူၼ်တူၵ်းမႃးၼႆ တႃႇတီႈယူႇတၼ်းသဝ်းၼႆႉ ပဵၼ်ဢၼ်ဝူၼ်ႉယၢပ်ႇဝႆႉၼႆၶႃႈ။ ၶႃႈ တႃႇၸွႆႈထႅမ်ၵူၼ်းထူပ်းၽေးၽႅၼ်ႇလိၼ်ဝႆ ၼႂ်းၼွင်ႁၢႆးယႃႉၼႆသေ မီးၸုမ်းတူင်ႉၼိုင်တူင်ႇဝူင်းၵူၼ်းလႄႈ ၸဝ်ႈတႃႇၼၶဝ် မႃးၸွႆႈထႅမ်ယူႇသေတႃႉ ဢမ်ႇၵုမ်ႇထူၼ်ႈ။ ယွၼ်ႉၼၼ် တႃႇၵူၼ်းထူပ်းၽေးၶဝ်တႄႉ ယင်းတိုၵ်ႉလူဝ်ႇတၢင်းၸွႆႈထႅမ်ထႅင်ႈတင်းၼမ်ၼႆၶႃႈ။ ၶႃႈ ၵူၼ်းမိူင်းၶဝ်ယင်းလၢတ်ႈႁဝ်းၶႃႈထႅင်ႈဝႃႈ ယၢမ်းလဵဝ် ပဵၼ်ၵူၼ်းထူပ်းၽေးၽႅၼ်ႇလိၼ်ဝႆ ဢိင်သၼ်ႇဝႆႉ မိူဝ်းၼႃႈ သင်ဢမ်ႇသၢင်ႈႁိူၼ်းလႆႈၶိုတ်းတၼ်းၼႆ တေထူပ်းၽေးၼမ်ထႅင်ႈ။ ၵွပ်ႈၼႆလႄႈ မုင်ႈမွင်းႁႂ်ႈမီး ၽူႈမီးၼမ်ႉၸႂ်ၶဝ် မႃးၸွႆႈထႅမ်ပၼ်။ ယၢမ်းလဵဝ် တႃႇပူၵ်းပွင်ၶိုၼ်းႁိူၼ်းယေး ဢၼ်လူႉၵွႆၵႂႃႇၼႆႉ ၼိုင်ႈႁိူၼ်းလႂ် လူဝ်ႇငိုၼ်းဢမ်ႇယွမ်းပၢၵ်ႇသႅၼ် ယွၼ်ႉဝႃႈ တေလႆႈသိုဝ်ႉမႆႉပူၵ်ႇမႆႉပႅၼ်ႇ ႁဵၵ်ႇမုင်းႁိူၼ်းလႄႈ လဵၵ်းၸိူဝ်းၼႆႉၼႆၶႃႈ။ ႁိူၼ်းယေးၵူၼ်းမိူင်း ၼႂ်းထုင်ႉၼွင်ႁၢႆးယႃႉ ဢၼ်လႆႈလူႉၵွႆၵူၼ်ႇပင်း ဢမ်ႇၸၢင်ႈယူႇသေဢိတ်းၼႆႉ မီးယူႇ 1834 လင်၊ ဢၼ်ၵိူင်းၵႂႃႇသမ်ႉ မီးယူႇ 1941 လင်ၼႆၶႃႈဢေႃႈ။ ၶႃႈ ၶပ်ႉမၢႆငဝ်းႁၢင်ႈသဵင် ႁုပ်ႈၶၢဝ်ႇတွၼ်ႈၸဝ်ႉၼႂ်ၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ပီႈၼွင်ႉႁဝ်း ပႂ်ႉပၼ်ႁႅင်းႁဝ်းၶႃႈလႆႈထႅင်ႈတီႈ ၾဵတ်ႉပုၵ်ႉၽဵတ်ႉ သျၢၼ်းၼိဝ်း တီႈ ယူႇထုပ်ႉ တင်း ထႄႇလီႇၵရႅမ်ႇ ၶၢဝ်းယၢမ်းမိူင်းတႆး 9 မူင်းၵၢင်ၼႂ်လႄႈ တၢမ်းၶမ်ႈ 5 မူင်းၶိုင်ႈ ၵူႈဝၼ်းလႆႈယူႇၶႃႈဢေႃႈ။ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။